မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ မိူဝ်ႈၼႆႉၶႃႈ ႁွမ်ၼူၼ်း ဢမ်ႇလႆႈႁွင်ႉၵႂၢမ်းႁိုင်ၼႆ မိူဝ်ႈၼႆႉၼႆႉ မႃးၽိုၵ်းႁွင်ႉၵႂၢမ်းမႂ်ႇၶႃႈ ၼႆၶႃႈၼေႃႈ။ ပီႈၼွင်ႉၶဝ်တူၺ်းသေ ပၼ်တၢင်းႁၼ်ထိုင်လႆႈ ထွမ်ႇတူၺ်းၶႃႈၼေႃႈ ႁႂ်ႈၽိုၵ်းႁွင်ႉၵႂၢမ်းၼႆႉ ၵေႃႈ ပေႃးဝႃႈ ၽိုၵ်းႁွင်ႉၵႂၢမ်း ၵႂၢမ်းပုၵ်ႈၼႆႉ မိူၼ်ႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်လႆႈၼႆၶႃႈၼေႃႈ။ ဢေႃႈၶႃႈ ၸၢမ်းထွမ်ႇတူၺ်းၼႆၶႃႈၼေႃႈ။ ၶႃႈတေ မိူဝ်ႈပႆႇသၢင်ႈၵႂၢမ်းၼၼ်ႉ ႁႂ်ႈၽိုၵ်းႁွင်ႉဢွၼ်တၢင်းၼႆၵေႃႈ ပိုတ်ႇသဵင်လူၼ်ႉတီႈမၼ်း ႁႂ်ႈၵေႃႈ ၽိုၵ်းႁွင်ႉတူၺ်း ယဝ်ႉၵေႃႈ ဢတ်းသဵင်ႁဝ်းဝႆႉဢွၼ်တၢင်းတူၺ်းၼႆၶႃႈၼေႃႈ။ ၶႃႈ ပိုတ်ႇတူၺ်းၶႃႈ။ ၵူၼ်းၵေႃႉတီႈလီလီ တီႈမီးၸႂ်လဵဝ်ႁႃႉ ၵေႃႉတီႈဢၼ်ၼွင်ႉယၢမ်ႈလႆႈႁူႉၸၼ်ၼၼ်ႉၵႂႃႇလႄႈ မိူၼ်ႁၢင်ႈပႅၵ်ႇဝႆႉ ၸႂ်ဢမ်ႇမိူၼ်ၵဝ်ႇ ၵႂၢမ်းႁၵ်ႉဢၼ်မိူဝ်ႈၼၼ်ႉ တီႈၸႂ်ယၢမ်ႈမွၵ်ႇလၢတ်ႈ ၵဵပ်းဝႆႉယူႇတီႈဢူၵ်း တၢင်းၼႂ်းမၢၵ်ႇႁူဝ်ၸႂ် ၼႂ်းယၢမ်းမိူဝ်ႈၼႆႉ ၸႂ်လိုမ်းဝႆႉလႄႈ ၶႄႇၸႂ်လိုမ်းၵႂႃႇမူတ်းယဝ်ႉၼေႃႈ။ ၶေႃႈၵႂၢမ်းႁၵ်ႉဢၼ်တီႈယၢမ်ႈလၢတ်ႈၵၼ်ဝႆႉ ၼင်ႇယင်းတိုၵ်ႉတွင်းယူႇ ၼႂ်းၸႂ် မၼ်းႁိုဝ်ႁၢႆၵႂႃႇပႅတ်ႈလႄႈ ၵူၼ်းတီႈယၢမ်ႈႁၵ်ႉၼၢင်းၵႂႃႇပႅတ်ႈတၢင်းလႄႈ လိူဝ်ဝႆႉၵူၼ်းတီႈ ဢမ်ႇမီးမၢၵ်ႇႁူဝ်ၸႂ် ဢီႈသင်မႃးၽၢၼ်ႁဵတ်းမႃး ႁႂ်ႈလိုမ်းႁၵ်ႉႁဝ်းၵႂႃႇလႆႈ။ ၵူၼ်းတီႈလိုမ်းငၢႆႈ မၼ်းတေႁိုဝ်ႁၵ်ႉ ၵူၼ်းတီႈႁၵ်ႉ မၼ်းတေႁိုဝ်လိုမ်းလႆႈငၢႆႈ ဢမ်ႇဝူၼ်ႉဢမ်ႇထၢင်ႇ ၸႂ်တေႁဵတ်းလႆႈ ၸႂ်ပေႉမႃးၸႂ်ႁၢႆ။ ၵူၼ်းတီႈလိုမ်းငၢႆႈ မၼ်းတေႁိုဝ်ႁၵ်ႉ ၵူၼ်းတီႈႁၵ်ႉ မၼ်းတေႁိုဝ်လိုမ်းလႆႈငၢႆႈ ၼွၼ်းဝူၼ်ႉဝူၼ်ႉ ၼမ်ႉတႃၵေႃႈလႆ မၼ်းၸဵပ်းထိုင်ၸႂ်။ ဢေႃႈၶႃႈ ၵူၼ်းတီႈလိုမ်းငၢႆႈၼႆႉ မၼ်းႁိုဝ်တေႁၵ်ႉၼႆၶႃႈၼေႃႈ။ ၵူၼ်းတီႈႁၵ်ႉၼႆႉ မၼ်းႁိုဝ်တေလိုမ်းလႆႈငၢႆႈၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈ။ ဢေႃႈၶႃႈ ထွမ်ႇသေ ပၼ်တၢင်းႁၼ်ထိုင်လႆႈယူႇၶႃႈၼေႃႈ ဝႃႈလၢႆးႁွင်ႉႁႃႉ ဢမ်ႇၼၼ်ၵေႃႈ သဵင်ႁွင်ႉႁႃႉ ဢမ်ႇၼၼ်ၵေႃႈ ၵႂၢမ်းမၼ်းၼႆႉ တီႈလႂ်တီႈလႂ် မၼ်းတေမိူၼ်ႁိုဝ်ၼႆၼၼ်ႉၶႃႈၼေႃႈ။ ၵူၼ်းၵေႃႉတီႈလီလီ တီႈမီးၸႂ်လဵဝ်ႁႃႉ ၵေႃႉတီႈဢၼ်ၼွင်ႉယၢမ်ႈလႆႈႁူႉၸၼ်ၼၼ်ႉၵႂႃႇလႄႈ မိူၼ်ႁၢင်ႈပႅၵ်ႇဝႆႉ ၸႂ်ဢမ်ႇမိူၼ်ၵဝ်ႇ ၵႂၢမ်းႁၵ်ႉဢၼ်